မိူဝ်ႈၼႆႉ ဢဝ်ၵႃႇထႃႇၶႅမ်ႉၶႅမ်ႉ မႃးတွၼ်ႈပၼ်ဢူၺ်းၵေႃႉၶဝ်ၶႃႈ။ ၵႃႇထႃႇပဝ်ႇတဵၼ်း ၼင်ႇတၢင်းလူဝ်ႇၵၢင်ၸႂ် မီးတဵမ်ထူၼ်ႈၼႆၶႃႈဢေႃႈ။ လၢႆးၸႂ်မၼ်းၵေႃႈမီး ပေႃးမီးဢလူဝ်ႇၶႂ်ႈလႆႈသင်ၵေႃႈ တႅပ်းသႂ်ႇတီႈလႅမ်ႈတဵၼ်းၼၼ်ႉယဝ်ႉ ဢဝ်ၵႃႇထႃႇၼႆႉ ပဝ်ႇတႃႇၸဵတ်းၵမ်းၸေႇ တႆႈတႃႉၼႆၶႃႈဝႃႈၼေႃႈ၊ တႆႈတဵၼ်းၼႆဝႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵႃႇထႃႇ ၶိုၵ်ႉၶိုၵ်ႉၶႅမ်ႉၶႅမ်ႉ မႃးၽၢၵ်ႇပၼ်ဢူၺ်းၵေႃႉၶဝ်ၶႃႈ။ ပေႃးဝႃႈႁဝ်းၵႂႃႇၼႂ်းၵႃႇထႃႇသင်ႁႃႉၼႆ ႁဝ်းႁၼ်တဵၼ်းယႂ်ႇယႂ်ႇၵေႃႈ သိုဝ်ႉမႃးႁႄႉၼေႃႈ ႁဝ်းၵေႃႈမႃးပဝ်ႇၼေႃႈ။ တႄႇဝႃႈ တဵၼ်းလႅင်ႁႃႉ တဵၼ်းၽိူၵ်ႇႁႃႉ တဵၼ်းႁူဝ်ၼေႃႈ ၶႃႈၵေႃႈ ဢမ်ႇပႆႇၸၢမ်းၸႂ်တူၺ်း ၶႃႈၵေႃႈ ႁၼ်မၼ်းၶႅမ်ႉၶႅမ်ႉႁႄႉ ဢဝ်မႃးတွၼ်ႈပၼ်ဢူၺ်းၵေႃႉၶဝ်ၶႃႈ။ တွၼ်ႈတႃႇတူဝ်ၶႃႈၼႆႉၵေႃႈ ယင်းၶႂ်ႈၸႂ်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ မႃးၽၢၵ်ႇပၼ်ဢူၺ်းၵေႃႉၶဝ်ၶႃႈ။ ဝူၼ်ႉဝႃႈတေမီးၽွၼ်းလီယူႇၼႆၶႃႈၼေႃႈ။ ပေႃးဝႃႈမၼ်းမီးၽွၼ်းလီ ဢူၺ်းၵေႃႉၶဝ် ၸွႆႈတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ၽွင်ႈၶႃႈ။ မၼ်းတေမီးၽၢႆႇပႃႇလိၵူၺ်းၶႃႈၼေႃႈ ၶႃႈႁၼ်ၼႆၼေႃႈ။ မၼ်းတေမီးၽၢႆႇတႆးၶႃႈ မီးၽၢႆႇပႃႇလိၵူၺ်းၼႆၶႃႈဢေႃႈ။ တွၼ်ႈတႃႇၵူၼ်းမေႃပႃႇလိတႄႉၵေႃႈ ဢမ်ႇယၢပ်ႇၼႆၶႃႈၼေႃႈ။ တွၼ်ႈတႃႇၵူၼ်းဢၼ်ဢမ်ႇမေႃၼႆၵေႃႈ ၵႂႃႇႁႂ်ႈပိူၼ်ႈ သွၼ်ပၼ်ၼႆၼေႃႈ သွၼ်ဢၢၼ်ႇပၼ်ၼႆ။ တွၼ်ႈတူဝ်ၶႃႈၵေႃႈ ဢမ်ႇပေႃးမေႃၼႆၼေႃႈ ၶႃႈဢမ်ႇပေႃးမေႃလိၵ်ႈသွၼ်ႉ လိၵ်ႈပႃႇလိႁႂ်ႈၼႆၶႃႈ။